မႂ်ႇသုင်ပီႈၼွင်ႉ သိုဝ်ႇပၼ်ႁႅင်း ၶွင်ႇၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 23 4 လိူၼ် ပီ 2025 မီးတင်းသဵင်ႈႁူဝ်ၶေႃႈ သိုၵ်းမၢၼ်ႈပၢႆႈၶဝ်ႈၵၢၼ်ၼႂ်းမိူင်းထႆးႁႃႈၵေႃႉ ၽၢႆႇသိုၵ်းမၢၼ်ႈၶဝ်တုၵ်းယွၼ်း ႁႂ်ႈထႆးၶဝ်ၺွပ်းပၼ်ၶိုၼ်းၼႆယဝ်ႉ။ သိုဝ်ႇၶၢဝ်ႇၵၢၼ်ႇၸၼပူႇရီႇ ဢွၵ်ႇဝႆႉ သိုၵ်းမၢၼ်ႈႁႃႈၵေႃႉ ပၢႆႈၶဝ်ႈၵၢၼ်တၢင်းမိူင်းထႆး ၶဝ်ႈၵၢၼ်တၢင်းၽြႃးသၢမ်သူႇ ၸႄႈဝဵင်းၵျႃႇဢိၼ်းၸိၵ်း မိူင်းယၢင်းၽိူၵ်ႇ။ ၽၢႆႇသိုၵ်းမၢၼ်ႈၶဝ်တုၵ်းယွၼ်းတီႈသိုၵ်းထႆး သင်ဝႃႈႁၼ်တူဝ်ၶဝ်ၸိူဝ်းၼႆႉ ပေႃးဝႃႈၼႆၸိုင် ႁႂ်ႈပွင်ႇၶၢဝ်ႇပၼ်ၶိုၼ်းသေ ၺွပ်းပၼ်ၼႆယဝ်ႉ။ မိူဝ်ႈပူၼ်ႉမႃးသွင်သၢမ်ဝၼ်းၼႆႉ သိုၵ်းမၢၼ်ႈၶဝ် လုၵ်ႉတီႈၽြႃးသၢမ်သူႇ ၶဝ်ႈၵၢၼ်တၢင်းဝၢၼ်ႈပူင်းတီး ၸႄႈတွၼ်ႈၵၢၼ်ႇၸၼပူႇရီႇၼၼ်ႉ ၸင်ႇလႆႈၶဝ်ႈၵၢၼ်ၼႂ်းမိူင်းထႆးၼႆယဝ်ႉ။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈပၢႆႈၶဝ်ႈၵၢၼ်ၼႂ်းမိူင်းထႆး ၵႂႃႇယူႇၸွမ်းပွၵ်ႉၸွမ်းယွမ်ႇၸိူဝ်းၼၼ်ႉ ၽၢႆႇတၢင်းၸဝ်ႈၼႃႈတီႈထႆးလႄႈ တင်းပျီႇတူႉၸိတ်ႉၶဝ်ၸိူဝ်းၼႆႉၵေႃႈ ပၼ်ၽၢင်ႉဝႆႉယဝ်ႉဝႃႈၼႆ။ ၵဵဝ်ႇၵပ်းပိုၼ်းတူဝ်သိုၵ်းမၢၼ်ႈၸိူဝ်းၼႆႉ ၶဝ်ဢမ်ႇလႆႈပိုၼ်ၽၢဝ်ႇလၢတ်ႈၼႄပႃးတင်းမူတ်းၼႆယဝ်ႉ။ သိုၵ်းမၢၼ်ႈႁႃႈၵေႃႉၸိူဝ်းၼႆႉ ပိုၼ်ၽၢဝ်ႇၶႅပ်းႁၢင်ႈၶဝ် ပိုၼ်ၽၢဝ်ႇ ၸွမ်းပွၵ်ႉၸွမ်းယွမ်ႇ မိူၼ်ၼင်ႇၽြႃးသၢမ်သူႇ ၸႄႈတွၼ်ႈၵၢၼ်ႇၸၼပူႇရီႇၸိူဝ်းၼႆႉ သင်ဝႃႈႁၼ် ႁႂ်ႈသူင်ႇပၼ်ၶိုၼ်းတူဝ်ၼႆယဝ်ႉ။ သိုပ်ႇသေၼႆႉ KNLA လႄႈ PDF ႁူမ်ႈၵၼ်တိုၵ်း လႆႈတပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ ၸွမ်းသဵၼ်ႈတၢင်းၵျွင်ႇတူဝ်း ၸႄႈဝဵင်းၵေႃးၵရဵၵ်ႈ ၽၢႆႇသိုၵ်းမၢၼ်ႈၶဝ် 10 ၵေႃႉပၢႆ လႆႈယွမ်းသိုၵ်းပၼ်ၼႆယဝ်ႉ။ KNLA လၢတ်ႈၼႄတီႈသိုဝ်ႇၶၢဝ်ႇၶႄႇတိတ်ႉဝႃႈ သဵၼ်ႈတၢင်းၵျွင်ႇတူဝ်း ၵေႃးၵရဵၵ်ႈ မိူင်းယၢင်းၽိူၵ်ႇ တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈႁႃႈတီႈ KNLA လႄႈ PDF ႁူမ်ႈၵၼ်တိုၵ်း ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ဢမ်ႇယွမ်း 10 ၵေႃႉ လႆႈၶျႃႉလႅင်းပၼ်ၼႆယဝ်ႉ။ ၸူဝ်ႈသွင်သၢမ်ဝၼ်းၼႆႉ သဵၼ်ႈတၢင်းၵျွင်ႇတူဝ်း ၵေႃးၵရဵၵ်ႈ တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈႁႃႈတီႈၶဝ် ထုၵ်ႇ KNLA လႄႈ PDF တိုၵ်းသိမ်းဢဝ်လႆႈၵႂႃႇမူတ်းၼႆယဝ်ႉ။ မိူဝ်ႈဝၼ်းထီႉ 18 လႄႈ 19 4 လိူၼ် ပီ 2025 သဵၼ်ႈတၢင်းၵျွင်ႇတူဝ်း ၵေႃးၵရဵၵ်ႈ ၸွမ်းသဵၼ်ႈတၢင်းၸိူဝ်းၼၼ်ႉ DKBA လႄႈ BGF PC ၶမယ 546 ၶမယ 545 ၸိူဝ်းၼႆႉ ၵဵတ်ႉလၢၼ်ႇဢၼ်ၶဝ်မီးဝႆႉၸိူဝ်းၼၼ်ႉၵေႃႈ ပွႆႇပႅတ်ႈသေ ဢွၵ်ႇၵႂႃႇပႃးယူႇယဝ်ႉ။ မိူဝ်ႈဝၼ်းထီႉ 21 4 လိူၼ် ပီ 2025 ၶမယ 545 ၵျွင်ႇတူဝ်း သိုၵ်းၶဝ်လႆႈလၵ်ႉပၢႆႈၵႂႃႇႁူၵ်းၵေႃႉ တပ်ႉသိုၵ်းပႃးဢမ်ႇသွင်ၵေႃႉ သိုၵ်းမႂ်ႇသီႇၵေႃႉၼႆယဝ်ႉ။ ဢၼ်သိုၵ်းယၢင်းၶဝ်တိုၵ်းသိမ်းဢဝ်လႆႈၵႂႃႇ သီႇလၵ်း ႁႃႈလၵ်း ၵုင်းၶွၵ်ႈဝူဝ်း ၵေႃႉဝႃႈလႄႈၸိူဝ်းၼႆႉ ဢၼ်သိုၵ်းမၢၼ်ႈၶဝ်တိုၵ်ႉၵိုတ်းယူႇဝႆႉၸိူဝ်းၼၼ်ႉတႄႉ မိူၼ်ၼင်ႇ ၵဝ်ႈလၵ်း လႆႈဝႃႈၸိူဝ်းၼႆႉၵူၺ်း။ ၵဵတ်ႉလၢၼ်ႇသွင်တီႈၼႆႉ မီးၼႂ်းၵႄႈၵေႃးၵရဵၵ်ႈလႄႈ ၵျွင်ႇတူဝ်း။ ၵဵဝ်ႇၵပ်းတီႈၼႆႈ ဢမ်ႇမီးတပ်ႉပၢင်သဝ်းၶဝ် ၸွမ်းသဵၼ်ႈတၢင်းလူင်ၸိူဝ်းၼၼ်ႉတႄႉ ၽၢႆႇ KNLA ၶဝ် တိုၵ်းသိမ်းလႆႈမူတ်းယဝ်ႉ။ ယၢမ်းလဵဝ် တၢင်းၶဝ်ႈဝဵင်းၵေႃးၵရဵၵ်ႈ တပ်ႉၵွင် ၶမယ 546 စကခ 12 ၶလယ 230 ၶလယ 231 ဢမတ 312 ၸိူဝ်းၼႆႉ ထုၵ်ႇ KNLA လႄႈ PDF ၶဝ် ဝႅင်းဝႆႉမူတ်းၼႆယဝ်ႉ။ မိူဝ်ႈဝၼ်းထီႉ 24 လိူၼ် ပီ 2025 စကခ 12 ဢမ်ႇမၢတ်ႈဢွၵ်ႇတၢင်းၼွၵ်ႈ ၸႂ်ႉတရူၼ်းၶဝ်မႃးၸပ်းၶၢဝ်ႇတူၺ်း ၸင်ႇလႆႈၸႂ်ႉႁိူဝ်းမိၼ် Y-12 မႃးပွႆႇမၢၵ်ႇၸွႆႈၼႆယဝ်ႉ။ ၼႂ်းတပ်ႉၵွင်သိုၵ်းမၢၼ်ႈၶဝ်ၸိူဝ်းၼၼ်ႉၵေႃႈ ဢဝ်ၶိူင်ႈလူင် လမ်းလိမ်းပိုတ်းယိုဝ်းလူင်ၵႂႃႇ ၵူႈၽၢႆႇၵူႈတၢင်း ၶုတ်းလုၵ်ႉတီႈလုၵ်ႉထႅၼ်ႈ သေယူႇသဝ်းဝႆႉတၢင်းၼႂ်းမၼ်းၼႆယဝ်ႉ။ တီႈဝဵင်းၵေႃးၵရဵၵ်ႈ ယွၼ်ႉပိူဝ်ႈဝႃႈ ၵဵဝ်ႇၵပ်းသဵၼ်ႈတၢင်းသၢႆတၢင်းၸိူဝ်းၼၼ်ႉ လႆႈၶၢတ်ႇဝႆႉ ၵူၼ်းၸိူဝ်းပၢႆႈၽေးသိုၵ်းၽေးသိူဝ်သေ ယူႇၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ ၵႃႈၶၼ်ၵုၼ်ႇၶူဝ်းၶွင်ၵိၼ်ယမ်ႉၸိူဝ်းၼႆႉ ၶိုၼ်ႈသုင်မႃးတိၵ်းတိၵ်းၼႆယဝ်ႉ။ ၼႂ်းဝဵင်းၵေႃးၵရဵၵ်ႈ ယၢမ်းလဵဝ် သိုၵ်းမၢၼ်ႈၶဝ် ၵႂႃႇယူႇသဝ်းၸွမ်းၵျွင်းမုၼ်ၸဝ်ႈ ပႃးၸဵမ်ၵွင်းမူး ႁူင်းႁဵၼ်းၸိူဝ်းၼႆႉထႅင်ႈလူးၵွၼ်ႇ။ မိူၼ်ၼႆၵူၺ်းၼင်ႇၵဝ်ႇ တီႈဝဵင်းၵျွင်ႇတူဝ်းၵေႃႈ သိုၵ်းမၢၼ်ႈလႄႈ တႁၢၼ်ၶဝ် ဢွၼ်ၵၼ်ၵႂႃႇယူႇသဝ်းတီႈၵျွင်းမုၼ်ၸဝ်ႈလႄႈ ၵုင်းၽြႃး ပႃးၸဵမ်ႁူင်းႁဵၼ်းၸိူဝ်းၼႆႉထႅင်ႈလူးၵွၼ်ႇ ၸင်ႇလႆႈႁဵတ်းတပ်ႉပၢင်သဝ်းၶဝ်ၼႆယဝ်ႉ။ သိုပ်ႇသေၼႆႉ ငဝ်ႈငုၼ်း PNLO ၶဝ် ထုၵ်ႇၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇပွႆႇသႂ်ႇ။ မိူဝ်ႈဝၼ်းထီႉ 22 4 လိူၼ် ပီ 2025 ငဝ်ႈငုၼ်း PNLO တၢင်းၸၢၼ်းဝဵင်းသီႇသႅင်ႇ ထုၵ်ႇၶွင်ႇသီႇသိုၵ်းမၢၼ်ႈၶဝ် ဢဝ်ၶိူင်ႈလူင်ပိုတ်းယိုဝ်းသႂ်ႇၼႆယဝ်ႉ။ မိူဝ်ႈဝၼ်းထီႉ 22 ယၢမ်းၵၢင်ၼႂ် 8 မူင်းပၢႆ 11 ၼႂ်းပိုၼ်ႉတီႈ ဢမ်ႇမီးပၢင်တိုၵ်းသိုၵ်းသိူဝ်သင် သိုၵ်းမၢၼ်ႈလႄႈ ပျီႇတူႉၸိတ်ႉ PNO ၶဝ် ယူႇတီႈၵျွင်းမုၼ်ၸဝ်ႈလွႆၶိူဝ်း တၢင်းၼွင်ၵျေႃး ဢဝ်မၢၵ်ႇလူင်ပိုတ်းယိုဝ်းၵႂႃႇတၢင်းငဝ်ႈငုၼ်း PNLO တီႈဝၢၼ်ႈၼွင်ထဝ်ၼၼ်ႉယဝ်ႉ။ ဢၼ်ၶဝ်မၢၵ်ႇလူင်ယိုဝ်းၵႂႃႇၼၼ်ႉ ဢမ်ႇယွမ်း 10 ၵမ်း ႁဵတ်းႁႂ်ႈတုမ်ႉတိူဝ်ႉ ႁိူၼ်းၵူၼ်းမိူင်းၼႂ်းပိုၼ်ႉတီႈ PNLO လႄႈ PNLA လႆႈပိုၼ်ၽၢဝ်ႇလၢတ်ႈၼႄၼင်ႇၼႆ။ ဝၼ်းထီႉ 23 4 လိူၼ် ပီ 2025 ၶုၼ်သဵင်ႇယၢၼ်ႇ လၢတ်ႈၼႄတီႈသိုဝ်ႇၶၢဝ်ႇမႄႈၼမ်ႉၶွင်ဝႃႈ ၼႂ်းပိုၼ်ႉတီႈၸိူဝ်းၼႆႉ ယွၼ်ႉပိူဝ်ႈဝႃႈ ၵူၼ်းမိူင်းၶဝ် ထူပ်းၽေးၽႅၼ်ႇလိၼ်ဝႆ ဢမ်ႇမီးပၢင်တိုၵ်းသိုၵ်းသိူဝ်သင်သေ သိုၵ်းမၢၼ်ႈၶဝ် ဢဝ် 81 ပိုတ်းယိုဝ်းၼႂ်းပိုၼ်ႉတီႈၸိူဝ်းၼႆႉ ႁဵတ်းႁႂ်ႈတုမ်ႉတိူဝ်ႉႁိူၼ်းၵူၼ်းမိူင်း ပီႈသမ်ႉဝႃႈ ႁိူၼ်းၵူၼ်းမိူင်းၶဝ် လူႉလႅဝ်ၵႂႃႇယဝ်ႉသေတႃႉၵေႃႈ ၵူၼ်းမိူင်းတေဢမ်ႇလႆႈမၢတ်ႇၸဵပ်းၸွမ်းသင်ၼႆယဝ်ႉ။ သိုၵ်းမၢၼ်ႈၶဝ်ပိုၼ်ၽၢဝ်ႇ တေသိုပ်ႇၵိုတ်းတိုၵ်းထႅင်ႈ တေႃႇထိုင်လိူၼ်သဵင်ႈၼႆယဝ်ႉ။ ပေႃးမႃးလၢတ်ႈၼႄၵၼ်သိုဝ်ႈသိုဝ်ႈၵေႃႈ သိုၵ်းမၢၼ်ႈၶဝ်ၼႆႉ ဢမ်ႇၶႂ်ႈလႆႈလွင်ႈငမ်းယဵၼ် ၶဝ်ၶႂ်ႈႁဵတ်းပၢင်တိုၵ်းသိုၵ်းသိူဝ်ၵူၺ်း။ ငဝ်ႈငုၼ်း PNLO ၶဝ် ၼႃႈတီႈၸိူဝ်းၼႆႉ ထုၵ်ႇႁိူဝ်းမိၼ် ၸႅတ်ႉၾၢႆႇတႃႇလႄႈ ၶိူင်ႈလူင်ၸိူဝ်းၼႆႉ ပိုတ်းယိုဝ်း လၢႆပွၵ်ႈလၢႆၵမ်းၼႆယဝ်ႉ။ မိူဝ်ႈဝၼ်းထီႉ 22 သိုၵ်းမၢၼ်ႈၶဝ် ပိုၼ်ၽၢဝ်ႇသိုပ်ႇၵိုတ်းတိုၵ်းထႅင်ႈ တေႃႇထိုင်ဝၼ်းထီႉ 30 လိူၼ်သႅင်ဝႃႇၼႆသေတႃႉၵေႃႈ ၵဵဝ်ႇၵပ်းၼႂ်းပိုၼ်ႉတီႈၸိူဝ်းၼႆႉ ၶဝ်ဢဝ်မၢၵ်ႇလူင်ၵႂႃႇပွႆႇယူႇတိၵ်းတိၵ်း။ ၶၢဝ်ႇၸိူဝ်းၼႆႉ ပဵၼ်မႃးတီႈသိုဝ်ႇၶၢဝ်ႇမႄႈၼမ်ႉၶွင်လႄႈ ၶဵတ်ႉတိတ်ႉ။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶႃႈတင်းသဵင်ႈ ႁႂ်ႈလႆႈမီးတူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ လွတ်ႈၽေးၵၼ်သေၵမ်း။ ယႃႇပေလိုမ်းတိတ်းတၢမ်းၶွင်ၶႃႈ သႅင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။